ၵၼ်မႃးၼၼ်ႉၼႆႉ မၼ်းတေလႆႈမႆႈၸႂ်ၼႆႉ ယႃႇပေႁႂ်ႈမၼ်းလႆႈပဵၼ်ၼၼ်ၼႆႉ။ ၽြႃးပဵၼ်ၸဝ်ႈၵေႃႈဝႃႈ မိူဝ်ႈပၢၼ်ၵွၼ်ႇၼၼ်ႉ ၽြႃးပဵၼ်ၸဝ်ႈၶဝ်ပဵၼ်ပုင်ႇၼႃး ႁူၵ်းၵေႃႉ ႁူၵ်းမႄႈလုၵ်ႈၼၼ်ႉၼႆႉ လုၵ်ႈၸၢႆးၼၼ်ႉ ၵႂႃႇႁဵတ်းၼႃးႁႂ်ႈငူးသၵ်းတၢႆပႅတ်ႈၼႆႉ ပေႃႈမၼ်းၼၼ်ႉ ၸင်ႇဢဝ်လုၵ်ႈၸၢႆးဝႆႉႁိမ်းတူၼ်ႈမႆႉ ၵေႃႈသိုပ်ႇထႆၼႃးမၼ်း မၼ်းပၼ်ၵၢၼ်မၼ်းလူႉလူင်။ ႁဵတ်းၼၼ်ၼႆႉ မၼ်းသင်ႇမိူဝ်း ပေႃးသူႁႃသင်ႇၵူၼ်းႁိမ်းသူၼ်ၶဝ်ၼၼ်ႉမိူဝ်း ပေႃးမိူဝ်းၵႃႈႁိူၼ်းၼႆႉ မိူဝ်းလၢတ်ႈပၼ်ၼၢႆးပုင်ႇၼႃးႁေ ၶဝ်ႈဝၼ်းၼႆႉ ဢဝ်မႃးၵေႃႉ တႃႇၵေႃႉဝႆႉ ယႃႇပေဢဝ်မႃးတႃႇသွင်ၵေႃႉၼႆႉ ဢွၼ်ၵၼ်ၼုင်ႈၶူဝ်းမႂ်ႇႁေမႃးၼႆႉ သင်ႇလုၵ်ႈယိင်းမၼ်း လုၵ်ႈပႂ်ႉမၼ်း တင်းၶႃႈၸႂ်ႉမၼ်းၼႆႉ ၶဝ်ၵေႃႈ ၼၢႆးပုင်ႇၼႃးၵေႃႈ ဢေႃႈ ပေႃးပဵၼ်ၼႆၵေႃႈ လုၵ်ႈၸၢႆးၵဝ်တၢႆဢဝ်ၵႂႃႇၼႆၼႆႉ မၼ်းၵေႃႈဢမ်ႇႁွင်ႉဢမ်ႇႁႆႈ ၼုင်ႈသိူဝ်ႈၶူဝ်းမႂ်ႇ ဢွၼ်တင်းလုၵ်ႈပႂ်ႉမၼ်း လုၵ်ႈယိင်းမၼ်းၼႆႉမႃး ၸႂ်ႈႁႃႉ ၶဝ်ၵေႃႈၽႅဝ်မႃး ၶိင်းပုင်ႇၼႃးၵေႃႈ ထႆၼႃးၵေႃႈဢမ်ႇလူႉ လုၵ်ႈၵေႃႈတၢႆဝႆႉၵေႃႈ ႁူမ်ႇဝႆႉ သမ်ႉမႃးပဵၼ်တၢင်ႇၵေႃႉလႄႈ ၸွင်ႇတေပဵၼ်ၵၢၼ်ထႆၼႃး ၸွင်ႇတေႁဵတ်းဢဝ် ဢမ်ႇႁဵတ်းဢဝ်။ ၼႆႉပုင်ႇၼႃး ၼေႃႇပုတ်ႉထ လွင်းၽြႃးၼႆႉ မၼ်းဢမ်ႇႁဵတ်းၼၼ် မၼ်းသိုပ်ႇထႆၼႃးမၼ်းၼႆႉ ယဝ်ႉၵေႃႈမႃးၵိၼ်ၶဝ်ႈမၼ်း ႁိမ်းလုၵ်ႈၸၢႆးတၢႆၼၼ်ႉၼႆႉဝႃႈ။ ၽြႃးၸဝ်ႈပဵၼ်တၢင်ႇၵေႃႉ ၸွင်ႇတေၵိၼ်လႆႈဢေႃႈ ၵိၼ်လႆႈဢေႃႈ။ ၶွင်ၶဝ်ဢဝ်သႂ်ႇၸႂ်ဝႆႉၼႃႇ ဢေႃႈ ႁဝ်းၼႆႉပဵၼ်ၶႅၵ်ႇၵူၺ်းၼႆႉ ၸင်ႇမီး ၶုၼ်ဢိၼ်း ၶုၼ်သိၵျႃးၼႆႉ ၸင်ႇလူင်းမႃးထၢမ် ႁဵတ်းႁိုဝ် ၵူၼ်းဢၼ်တၢႆ သူမႃးၸုတ်ႇၾႆးယူႇၼႆႉၼႆ မၼ်းဢမ်ႇၸႂ်ႈၵူၼ်းယူႇ ယူႇၶႄႈသူပိင်ႈၼိူဝ်ႉယူႇၼႆ ဝႃႈၼႆၼေႃႈ။ သူၽဝ်တူဝ်သတ်းယူႇ ဢမ်ႇၸႂ်ႈပဵၼ်လုၵ်ႈၸၢႆးႁဝ်း။ လုၵ်ႈၸၢႆးၼႆႉၵေႃႈ ၶႄႈပဵၼ်လုၵ်ႈၸၢႆး ဢၼ်ဝႃႈယၢပ်ႇလိူဝ်သူပ်းလိူဝ်ၵႂၢမ်းၼၼ်ႉယူႇ ပဵၼ်လုၵ်ႈၸၢႆးၵေႃႉၸင်းၼၼ်ႉယူႇ ဢမ်ႇၸႂ်ႈႁၵ်ႉလိူဝ်ဢူၵ်းလိူဝ်ၸႂ် ႁဵတ်းသင်မၼ်းတၢႆ သူသမ်ႉႁႆႈလႃႇၼႆ ၸၢင်ႈႁႆႈသင်ဝႃႈ ၶိင်းပုင်ႇၼႃးဝႃႈ ၼႂ်းၽဝၵူၼ်းၼၼ်ႉ မၼ်းမိူၼ်ငူးဝႆႉၼႆဝႃႈ။ ငူးၼႆႉ ပေႃးမၼ်းလွၵ်ႈၶၢပ်ႈ ၶၢပ်ႈၵဝ်ႇဝႆႉၵေႃႈလႆႈ မၼ်းၶိုၼ်းဢွၵ်ႇၵႂႃႇပႅတ်ႈယဝ်ႉ ၵႂႃႇတၢင်ႇတီႈယဝ်ႉ ၶိုၼ်းၵႂႃႇတႄႇၽဝလႂ်ၵေႃႈ ႁဝ်းဢမ်ႇႁူႉၼႆ။ ႁဝ်းမႃးႁႆႈၵေႃႈ မၼ်းဢမ်ႇႁူႉ မီးလွင်ႈသင် မၼ်းတေၶိုၼ်းၶီႈမႃး မီးၸႂ်မႃးၵေႃႈ ဢမ်ႇမီး ၵွပ်ႈပိူဝ်ႈၼၼ် ႁဝ်းဢမ်ႇႁႆႈၼႆ။ လီယဝ်ႉ ပေႃးၼၼ်ၵေႃႈ ၵူၼ်းၸၢႆးလႄႈ ၸႂ်ၶႅင်လႄႈဝႆႉ ၼၢင်းယိင်းၵေႃႈ ပဵၼ်မႄႈႁႅင်း ဢမ်ႇႁႆႈလုၵ်ႈၸၢႆးတၢႆၵႂႃႇၼိုင်ႈၵေႃႉၼႆၼႆႉ ၸၢင်ႈၵႂႃႇႁႆႈသင်ၼႆႉ လုၵ်ႈၸၢႆးၵဝ်ၼႆႉ မၼ်းပဵၼ်ၶႅၵ်ႇၵူၺ်းၼႆဝႃႈ။ မႄႈဢွၵ်ႇ မႄႈၼႆဝႃႈ ၵဝ်ဢမ်ႇႁွင်ႉမၼ်းၵေႃႈ မၼ်းမႃး၊ ၵဝ်ဢမ်ႇလိုပ်ႈမၼ်းၵေႃႈ မၼ်းမိူဝ်းၼႆ။ ႁဝ်းသႂ်ႇၸႂ်ၸိူင်ႉၼႆ ၵွပ်ႈပိူဝ်ႈၸိူင်ႉၼႆ ႁႆႈၵေႃႈဢမ်ႇထူး ဢမ်ႇႁႆႈၵေႃႈဢမ်ႇထူးၼႆၼႆႉ ၶဝ်မေႃပိတ်ႉၸႂ်ၵႂႃႇ ႁဝ်းဝႃႈၼေႃႈ။ မႃးထၢမ်ၼွင်ႉယိင်းမၼ်းၵေႃႈ ၼွင်ႉယိင်းမၼ်းဝႃႈ မႆႈႁဝ်းၼၼ်ႉ ဢမ်ႇၶႂ်ႈပၼ်ၵႂႃႇၸပ်းပိူၼ်ႈၼႆဝႃႈၼႆ။ ပေႃးဝႃႈ ပီႈဢၢႆႈၶႃႈတၢႆႁေ ၶႃႈသမ်ႉမႃးႁႆႈၼႆၵေႃႈ ပိူၼ်ႈသမ်ႉတေႁၼ်ၶႃႈ ပိူၼ်ႈသမ်ႉတေလႆႈမႆႈၸွမ်းၵူၺ်း။ ၵေႃႉဢၼ်တၢႆၼၼ်ႉ ပေႃးတၢႆ မၼ်းဢမ်ႇၶိုၼ်းၶီႈမႃး ၵွပ်ႈပိူဝ်ႈၸိူင်ႉၼၼ် ၶႃႈဢမ်ႇႁႆႈၼႆ။ ၵႂႃႇထၢမ်တူၺ်းမေးမၼ်း ႁဵတ်းသင် ၽူဝ်မၼ်းတၢႆတင်းၵေႃႉ မၼ်းဢမ်ႇႁႆႈ။ မၼ်းၵေႃႈ တၢႆယဝ်ႉလူး မၼ်းဢမ်ႇၸၢင်ႈၶိုၼ်းႁဵတ်းႁိုဝ်ၶီႈမႃး။ သင်ဝႃႈၶႃႈႁႆႈၼႆၵေႃႈ တေမိူၼ်ၸိူင်ႉ လုၵ်ႈဢွၼ်ႇယူႇၼႂ်းတၵ်းမႄႈ သမ်ႉၶႂ်ႈလႆႈလုၵ်ႈလိူၼ်မူၼ်း ၶႂ်ႈဢဝ်မႃးႁွပ်ႇဢဵၼ်ၼၼ်ႉ မၼ်းမိူၼ်ၸိူင်ႉၼၼ်ၵူၺ်း မၼ်းဢမ်ႇပဵၼ်လႆႈၼႆ။ ယဝ်ႉၼႆ ၶႃႈၸႂ်ႉၼၼ်ႉၵေႃႈ သမ်ႉဝႃႈ ၶႃႈလႆႈသႂ်ႇၸႂ်ဝႃႈ ဢုမ်ၼၼ်ႉ ဢၼ်တူၵ်း ဢုမ်လိၼ် ဢၼ်တူၵ်းလႅဝ်ၵႂႃႇၼၼ်ႉ ၶိုၼ်းဢဝ်မႃးၵုပ်းၵပ်းၸပ်းၵၼ်ၵေႃႈ မၼ်းၶိုၼ်းပဵၼ်ဢုမ်လီယဝ်ႉၼႆ။ ၼႆၵေႃႈ မၼ်းတၢႆၵႂႃႇၵေႃႈ မၼ်းယဝ်ႉၸၢတ်ႈမၼ်းၵႂႃႇႁေ မၼ်းၶိုၼ်းၵႂႃႇတႄႇ ၸွမ်းၼင်ႇၵၢမ်ႇမၼ်းဢေႃႈ။ မၼ်းၸင်ႇဝႃႈ တီႈၼႆႈ ၽဝၵူၼ်းႁဝ်းၼႆႉ မၼ်းပဵၼ် သီႇ သွင် သၢမ် ၵမ်းလိုၼ်း ပိူၼ်ႈႁၢမ်ပႅတ်ႈၼႆႉ မၼ်းပဵၼ်ဢၼ်ၼၼ်ႉၵူၺ်းၼေႃႈ။ ၸင်ႇဝႃႈ သူၵေႃႈဝႃႈ ၽွင်းမိူဝ်ႈမႃးၵေႃႈ တေႃႇဢမ်ႇပႃးၵေႃႉၼႃႇ တႃႇတေႃႉၸုင်မိုဝ်း ၶူဝ်းႁွႆႈတိုဝ်းၵေႃႈ တေႃႇဢမ်ႇပႃးသင်၊ ၽွင်းမိူဝ်ႈမိူဝ်းၵေႃႈ တေႃႇဢမ်ႇပႃးၵေႃႉ တႃႇတေႃႉၸုင်မိုဝ်း ၶူဝ်းႁွႆႈတိုဝ်းၵေႃႈ တေႃႇဢမ်ႇပႃးသင်ၼႆ။ ဢၼ်ႁဝ်းတေလႆႈပႃးၵႂႃႇၼၼ်ႉ မၼ်းပဵၼ်သင်ၼႆ ပဵၼ်ၵၢၼ်လီၵုသူဝ်ႇႁဝ်းၼၼ်ႉၵူၺ်းဝႃႈၼႆၼေႃႈ။ ၵၢၼ်တႃႇၼႁဝ်း ၵၢၼ်သီႇလႁဝ်း ၵၢၼ်ၽႃႇဝၼႃႇႁဝ်း ဢၼ်ၼႆႉၵူၺ်း ႁဝ်းတေလႆႈပႃးၵႂႃႇၼၼ်ႉ။ ၸမ်ဝႃႈ ႁဝ်းၶတ်းၸႂ်လႆႈၵႂႃႇ ၵုသူဝ်ႇဢၼ်သုင်သေပိူၼ်ႈၼၼ်ႉ ပဵၼ်ၵုသူဝ်ႇသင်ၼႆ ပဵၼ်လေႃးၵုတ်ႉတရႃႇၵုသူဝ်ႇၼႆႉ မၵ်ႉသီႇပႃး ၽူဝ်ႇသီႇပႃးၼႆႉ ၼႆႉပဵၼ်ၵုသူဝ်ႇဢၼ်သုင်သေပိူၼ်ႈဢႃႉ။ တႃႇတေလႆႈမၵ်ႉသီႇပႃး ၽူဝ်ႇသီႇပႃးၼႆႉ သမ်ႉတေလႆႈႁဵတ်းႁိုဝ်ဢဝ်ၼႆ ယွၼ်းသူးဢဝ် ၸွင်ႇတေလႆႈၼႆ ယွၼ်းသူးဢဝ်ၼႆ ဢမ်ႇလႆႈ ၸွင်ႇလႆႈႁိုဝ် ဢမ်ႇလႆႈ။ မၵ်ႉသီႇပႃး ၽူဝ်ႇသီႇပႃးၼႆႉ လူဝ်ႇလႆႈပဵၼ် ၵၢၼ်ၺၢၼ်ႇဝႃႈၼႆ ၵၢၼ်ၽႄႈဢဝ်ၼၼ်ႉ မၼ်းၸင်ႇတေလႆႈ၊ ယၵ်ႉဢဝ် မၼ်းၸင်ႇတေလႆႈ၊ ယိူၼ်ႉၵၼ်ႈၶၼ်ႇထီႇဢဝ် မၼ်းၸင်ႇတေလႆႈ။ တေလႆႈဢဝ်တူဝ်လူႇပၼ်ၽြႃးပဵၼ်ၸဝ်ႈ ယၵ်ႉတူၺ်း ယိူၼ်ႉတူၺ်းၶၼ်ႇထႃႇ ႁႂ်ႈပေႃးႁၼ်ၵႂႃႇပဵၼ်လူႉ၊ ဝေႇတၼႃႇၵေႃႈ ႁႂ်ႈပေႃးႁၼ်ပဵၼ်လူႉ၊ ဢၼ်ၸဵပ်း ဢၼ်ၶိုၼ်ႈ ဢၼ်မူၺ်ႈ ဢၼ်ၼဵတ်း ဢၼ်ၼႃ ၸိူဝ်းၼၼ်ႉ ႁႂ်ႈပေႃးႁၼ်ပဵၼ်လူႉသၢၼ် ၽိၼ်းၽိၼ်းၽွၼ်းၽွၼ်းၵႂႃႇ ပေႃးႁၼ်ဢၼ်ၼႆႉၵွၼ်ႇ မၼ်းၸင်ႇတေၸၢင်ႈႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ လေႃးၵုတ်ႉတရႃႇၵုသူဝ်ႇ ဢၼ်သုင်သေပိူၼ်ႈၼၼ်ႉ မၼ်းၸင်ႇတေၸၢင်ႈလႆႈၼႆ သူၵေႃႈဝႃႈ ဢၼ်ႁဝ်းတေပႃးၵႂႃႇၼၼ်ႉ ပဵၼ်ဢီႈသင်ၼႆ ပဵၼ်ၵုသူဝ်ႇႁဝ်းၼႆ။ ပေႃးဝႃႈႁဝ်းလႆႈမၢၵ်ႈၵုသူဝ်ႇ ၽူဝ်ႇၵုသူဝ်ႇၵႂႃႇၼႆတႄႉၵေႃႈ ၼႆႉပဵၼ်ဢၼ်ၶႅမ်ႉသေပိူၼ်ႈယဝ်ႉၼႆ။ ၼႆႉမၼ်းပဵၼ်ၽၵ်းတူငရၢႆးပိၵ်ႉႁေ ၽၵ်းတူၼိၵ်ႈပၢၼ်ႇၽုၺ်ႇၼႆ။ ဢၼ်ၼႆႉ ဢၼ်ယေႃးၵီႇႁဝ်းၶဝ် မႃးႁဵတ်းၵၢၼ်တြႃးၼႆႉ ၼႆႉပဵၼ်ဢၼ်ၶႅမ်ႉသေပိူၼ်ႈယဝ်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် သူၵေႃႈဝႃႈ ႁဝ်းမႃးႁဵတ်းဢၼ်ၶႅမ်ႉသေပိူၼ်ႈၼၼ်ႉၼႆ တၢင်းၶတ်းၸႂ်ႁဝ်း ပေႃးဝႃႈမၼ်းသမ်ႉတႅမ်ႇယေႃႇယူႇ ပေႃးဝႃႈၼႆၸိုင် ၸွင်ႇမၼ်းတေၵႂႃႇလႆႈဢၼ်သုင်သုင်ၼၼ်ႉ လႆႈ။ ပေႃးႁဝ်းၶႂ်ႈလႆႈဢၼ်သုင်သုင်ၼႆ တၢင်းၶတ်းၸႂ်ႁဝ်း တေလႆႈတႅမ်ႇတႅမ်ႇႁႃႉ သုင်သုင်ႁႃႉ၊ တေလႆႈသုင်သုင်ၼႆ ဢွၼ်ၵၼ်ပွင်ႇၸႂ် သိုဝ်ႈၽႂ်တၼ်းမၼ်းသေလႄႈ ယေႃးၵီႇႁဝ်းၶဝ် သိုပ်ႇၶတ်းၸႂ်ၵၢၼ်တြႃးၵႂႃႇ။ ၶၢဝ်းယၢမ်းႁေႃးတြႃး 1 ၸူဝ်ႈမူင်း ၸေႈၵႂႃႇယဝ်ႉလႄႈ လွင်ႈတၢင်းၶႅၵ်ႇ ဢၼ်ၸဝ်ႈႁေႃးၼၼ်ႉၼႆႉ ၸဝ်ႈၶွတ်ႇယွတ်ႈၵၼ်ၼႆသေ သမ်ႉၼင်ႇလႆႈထွမ်ႇငိၼ်းလိၼ်ထမ်းတြႃးၼႆၵေႃႈ ႁႂ်ႈလႆႈၶဝ်ႈထႅင်ႈႁႅင်း ပဵၼ်ႁႅင်း ၺၢၼ်ႇၸဝ်ႈၵဝ်ႇ ဢၼ်ၶတ်းၸႂ်ယၵ်ႉတူၺ်းဝိပသ်သၼႃႇၺၢၼ်ႇၼၼ်ႉသေ ႁႂ်ႈၸဵဝ်းႁွတ်ႈထိုင် မၵ်ႉၽူဝ်ႇ တီႈၵတ်းတီႈယဵၼ် တီႈဢၼ်မီးၽေးၶဵၼ်ၼၼ်ႉ ၶၼ်ၶၼ်ၽႂ်းၽႂ်းသေၵမ်းလူၺ်ႈတႃႉ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ ၸႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ ၸႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ ၸႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတေႃႇႁွတ်ႈ တီႈယွတ်ႈၶျၢမ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhantu, āyu vaṇṇo sukhaṃ balaṃ.